မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸေး ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 24 လိူၼ်ထူၼ်ႈ 4 ပီ 2023 ၶႃႈ။ ထိုင်မႃးဝၼ်းထီႉ 24 ယဝ်ႉၶႃႈၼေႃႈ။ ၶၢဝ်းယၢမ်းၼႆႉၵေႃႈ တေလႆႈဝႃႈ လႅတ်းဝႆးတႄႉတႄႉၼႆၶႃႈဢေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၵေႃႈ ၶႃႈႁဝ်းတေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းလၢၵ်ႇလၢႆးသေလႄႈၼႆ သိုပ်ႇၼၼ်ႉၼႆ ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ တေမႃးဢၢၼ်ႇတၢင်းႁၼ်ထိုင် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်း ဝႃႈၸိူင်ႉၼင်ႇၼႆၼႆၶႃႈ။ ပီႈၼွင်ႉၶႃႈ ၶႅပ်းႁၢင်ႈဢၼ်ပီႈပီႈၼွင်ႉၼွင်ႉႁဝ်းၶႃႈ လႆႈႁၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈၼႃ ပဵၼ်လိူၼ်ယုမ်ႉၼႆၶႃႈဝႃႈ ၸွင်ႇယၢမ်ႈယိၼ်းသေပွၵ်ႈၶႃႈ။ ၶၢဝ်ႇသၢႆမွၵ်ႇႁွမ်ၼႆႉ ဢမ်ႇယၢမ်ႈယိၼ်းသေပွၵ်ႈၼႆၶႃႈဢေႃႈ။ မိူဝ်ႈၶမ်ႈဝႃးၼႆႉၵူၺ်းၶႃႈ ၼႂ်းဝၼ်းထီႉ 23 လိူၼ်ထူၼ်ႈ 4 ပီ 2023 ၶႃႈ ပီႈၼွင်ႉၶႃႈ။ ဢၼ်ၼႆႉၼႆႉၵေႃႈ လႆႈပဵၼ်မႃး လွင်ႈလိူၼ်ၼႆၶႃႈၼေႃႈ လိူၼ်ယုမ်ႉၼႆၶႃႈ။ ၵွပ်ႈၼၼ်လႄႈ ႁဝ်းၶႃႈယူႇတီႈမိူင်းၵူၼ်းၼႆႉသေၵေႃႈ ႁႅၼ်တူၺ်းလႆႈၼၼ်ႉၶႃႈၼေႃႈ ႁႅၼ်တူၺ်းယဝ်ႉၼႆသေၵေႃႈ ႁဝ်းၶႃႈတေႁၼ်ႁၢင်ႈလိူၼ်ဢၼ်မီးဝႆႉ မိူၼ်ၸိူင်ႉၼင်ႇယုမ်ႉဝႆႉၸိူင်ႉၼႆ ၸိူင်ႉၶႅပ်းႁၢင်ႈတီႈပီႈၼွင်ႉၶႃႈႁၼ်မိူဝ်ႈလဵဝ်ၼႆႉၶႃႈ။ ပဵၼ်ၶႅပ်းႁၢင်ႈမိူဝ်ႈၶမ်ႈဝႃးတီႈပူၼ်ႉမႃးၼႆႉၵူၺ်းၼႆၶႃႈဢေႃႈ။ ၼႂ်းၶႅပ်းႁၢင်ႈတီႈဢၼ်ပီႈၼွင်ႉၶႃႈလႆႈႁၼ်ၼႆႉၼႆၶႃႈၼႃ မၼ်းတေမီးလၢဝ်ဢၼ်ၼိုင်ႈၶႃႈၼေႃႈ လၢဝ်ႁူၺ်ႇၼိုင်ႈႁေ ပေႃးယဝ်ႉၵေႃႈ မိူဝ်ႈၽွင်းၼၼ်ႉသမ်ႉၼႆ မၼ်းမႅၼ်ႈမိူဝ်ႈၽွင်းတီႈဢၼ်ႁိူဝ်းမိၼ်ၼႆႉ မိၼ်ၶိုၼ်ႈၵႂႃႇႁဵတ်းၼၼ်ၶႃႈ။ ၵွပ်ႈၼၼ်လႄႈ မၼ်းၵေႃႈမီးၽၢင်ႁၢင်ႈဢွၵ်ႇမႃး မိူၼ်ၸိူင်ႉဝႃႈ မီးလၢဝ်ႁေ မီးႁိူဝ်းမိၼ်ၼႆႉ ႁိူဝ်းသွင်ဢၼ် ယဝ်ႉၵေႃႈမီးလၢဝ်ယုမ်ႉၼႆႉ မိူၼ်ၸိူင်ႉႁၢင်ႈၵူၼ်းယုမ်ႉႁဵတ်းၸိူင်ႉၼႆ မိူၼ်ၸိူင်ႉၽၢင်ႁၢင်ႈၵူၼ်း ႁၢင်ႈၵူၼ်းယုမ်ႉဝႆႉ ပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉတႄႉၵေႃႈၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၼႆၶႃႈၼေႃႈ။ ဢဝ်မႃးၼႄပၼ်ပီႈၼွင်ႉၶႃႈႁၼ်ယဝ်ႉၵေႃႈ ႁႂ်ႈလႆႈ မိူၼ်ၸိူင်ႉဝႃႈ ႁၢႆႁိူဝ်ႉႁၢႆမွႆႈၶႃႈၼေႃႈ ႁႂ်ႈပေႃးမီးတၢင်းသိူဝ်းၸႂ်ၼႆၶႃႈၼေႃႈ။ လိူၼ်တင်းယုမ်ႉ ႁဝ်းၶႃႈလူမ်ႉယုမ်ႉႁႃႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉၶႃႈ ယုမ်ႉၵၼ်ယဝ်ႉႁႃႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႃ လွင်ႈတၢင်းယုမ်ႉဢၼ်ဝႃႈၼၼ်ႉၼႆ မၼ်းလမ်ႇလွင်ႈ ပေႃးယဝ်ႉၵေႃႈ မီးၵႃႈၶၼ်တႄႉတႄႉၼႆၶႃႈၼေႃႈ ၵူႈၵေႃႉၶႃႈ။ ယုမ်ႉဢၼ်ဝႃႈၼႆႉၼႆ မၼ်းၵေႃႈ ဢမ်ႇၸႂ်ႈလႆႈဝႃႈ တေလႆႈၵႂႃႇႁႃသိုဝ်ႉၶႃႈၼေႃႈ။ ၵူၼ်းႁဝ်းၶႃႈၵူႈၵေႃႉၼႆႉ ႁဝ်းၶႃႈၵေႃႈ ၼႄလွင်ႈယုမ်ႉႁဝ်းမႃးလႆႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈယုမ်ႉၼႆ ဢမ်ႇၸႂ်ႈၶႃႈ လွင်ႈၵပ်းသိုပ်ႇၵပ်းသၢၼ် လွင်ႈၶဝ်ႈဢွၵ်ႇပိူၼ်ႈလႄႈၸိူဝ်းၼႆႉ မၼ်းၵေႃႈငၢႆႈၼႆၶႃႈၼႃ။ ပိူၼ်ႈၵေႃႈၶႂ်ႈမိုတ်ႈၶႂ်ႈၵိုဝ်းႁဝ်း တေပဵၼ်ဝႆႉႁဵတ်းၸိူင်ႉၼႆၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ဢၼ်တီႈၶၢဝ်ႇသၢႆမွၵ်ႇႁွမ်ႁၢင်ႈႁႅၼ်းမႃးတႄႉၵေႃႈ တေမီးပဵၼ်မဝ်မဝ်ဝႆႉၶႃႈ။ ၶႃႈဢွၼ်ပီႈၼွင်ႉၶႃႈမႃးတူၺ်းလိူၼ်ယုမ်ႉႁေ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈဢေႃႈ။ ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ လႆႈႁၼ်ပီႈပီႈၼွင်ႉၼွင်ႉႁဝ်းၶႃႈ ဢွၼ်ၵၼ်မႃးပၼ်တၢင်းႁၼ်ထိုင်တင်းၼမ်တင်းလၢႆၶႃႈၼႃ။ ႁေလႄႈၶႃႈၵေႃႈ ႁၼ်မႅၼ်ႈၶွမ်းမႅၼ်ႉမၢင်ဢၼ်ၼႆႉ မၼ်းလီသူၼ်ၸႂ်ၶႃႈဢေႃႈ မၼ်းလီသူၼ်ၸႂ်တႄႉတႄႉ။ သေလႄႈ ၶၢဝ်ႇသၢႆမွၵ်ႇႁွမ်ၵေႃႈ ၶႂ်ႈမႃးဢုပ်ႇဢူဝ်းၸွမ်း တၢင်းႁၼ်ထိုင်တီႈဢၼ်ပီႈၼွင်ႉၶႃႈပၼ်တၢင်းႁၼ်ထိုင်မႃး။ ၵွပ်ႈပိူဝ်ႈဝႃႈ မၢင်ၵေႃႉၼႆႉ ၽိူမ်ႉထႅမ်ၶေႃႈမုၼ်းမႃး မၢင်ၵေႃႉၼႆႉၵေႃႈ သျႄးၼႄလွင်ႈဢၼ်တူဝ်ၸဝ်ႈၵဝ်ႇ တူဝ်ထူပ်းလႄႈၸိူင်ႉၼႆၼႆၶႃႈ။ မိူၼ်ၸိူင်ႉၼင်ႇ မိူဝ်ႈပူၼ်ႉမႃး 2-3 ဝၼ်းၼႆႉၼႆၶႃႈၼေႃႈ ႁဝ်းၶႃႈၼႆႉၵေႃႈ လႆႈႁၼ် ငဝ်းလၢႆးတီႈဝၢၼ်ႈမိူင်းႁဝ်းၶႃႈၼႆႉ မၼ်းၵေႃႈမီးလွင်ႈသုၵ်ႉယုင်ႈဝႆႉ ႁဵတ်းၸိူင်ႉၼႆၶႃႈၼေႃႈ။ မိူၼ်ၼင်ႇဝႃႈ ပဵၼ်ပၢင်တိုၵ်းၵၼ်ႁႃႉ သင်ႁႃႉ လႄႈႁဵတ်းၸိူင်ႉၼႆၶႃႈ။ ႁေၵေႃႈ ဢၼ်ၽူႈထွမ်ႇလၢႆးၵၢၼ်ႁဝ်းၶႃႈၼႆႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ မၼ်းၵေႃႈတေမီးလၢႆလၢႆပၢၼ် တေမီးသၢမ်ပၢၼ်ၸဵတ်းသႅၼ်းၶႃႈၼႃ။ ယဝ်ႉၵေႃႈတေမီး မိူၼ်ၸိူင်ႉၼင်ႇ ၽူႈႁပ်ႉၵၢၼ်ၸိူဝ်ႉၸၢတ်ႈႁဝ်းၶႃႈ တီႈဢၼ်ႁပ်ႉထွမ်ႇပၼ်ႁႅင်းယူႇၵေႃႈ တေမီးႁဵတ်းၼၼ်ၶႃႈၼႃၼေႃႈ။ ၶႃႈၵေႃႈလႆႈႁၼ် မီးၵေႃႉၼိုင်ႈၶႃႈၼေႃႈ တီႈမႃးပၼ်တၢင်းႁၼ်ထိုင်ဝႃႈ ၵၢၼ်တီႈႁပ်ႉၵၢၼ်ၸိူဝ်ႉၸၢတ်ႈ မိူၼ်ၸိူင်ႉဝႃႈ ၶဝ်ႁဵတ်းပဵၼ်ၵေႃႉသိုၵ်းဝႃႈသင်ဝႃႈၸိူင်ႉၼႆ မၼ်းၵေႃႈဢမ်ႇငၢႆႈၼၼ်ႉၶႃႈၼႃၼေႃႈ။ လႆႈပိုၼ်ႉပွႆႇပုၼ်ႈလီသုၼ်ႇတူဝ် ယဝ်ႉၵေႃႈလႆႈၽၢတ်ႇပေႃႈၽၢတ်ႇမႄႈ လႆႈၽၢတ်ႇပီႈၼွင်ႉၸိူင်ႉၼႆ ယဝ်ႉၵေႃႈလႆႈၽၢတ်ႇၵေႃႉႁၵ်ႉၵေႃႉပႅင်းမႃး မၼ်းၸင်ႇဝႃႈငၢႆႈငၢႆႈ ႁဵတ်းၸိူင်ႉၼႆၶႃႈၼႃၼေႃႈ။ မိူၼ်ၼင်ႇမၢင်ၵေႃႉၼႆႉ မီးၼႃႈႁိူၼ်းယဝ်ႉ ႁဵတ်းၸိူင်ႉၼႆ မီးၼႃႈႁိူၼ်းယဝ်ႉ ယဝ်ႉၵေႃႈမီးလုၵ်ႈဝႆႉ လုၵ်ႈၵေႃႉလဵၵ်ႉလဵၵ်ႉဝႆႉ ႁဵတ်းၸိူင်ႉၼႆ ၼႃႈတီႈပုၼ်ႈၽွၼ်းတူၵ်းမႃး ႁေၵေႃႈ လႆႈၵႂႃႇႁပ်ႉၵၢၼ်ၸိူဝ်ႉၸၢတ်ႈဝႃႈသင်ဝႃႈၸိူင်ႉၼႆ ႁေၵေႃႈ လႆႈၽၢတ်ႇယၢၼ်လုၵ်ႈလၢင်းၸဝ်ႈၵဝ်ႇၼႆႉ ဢၼ်ႁူဝ် 10 ပီမၼ်း ႁေၵေႃႈ ဢမ်ႇလႆႈႁၼ်ၵၼ်ၶိုၼ်း ႁဵတ်းၸိူင်ႉၼႆၵေႃႈ မီးႁဵတ်းၼၼ်ၶႃႈၼႃၼေႃႈ။ လႆႈႁၼ်မႅၼ်ႈၸိူင်ႉၼႆ ႁေၵေႃႈ မႃးဝူၼ်ႉတူၺ်းၶိုၼ်းၼႆၵေႃႈ မၼ်းၵေႃႈဢမ်ႇငၢႆႈငၢႆႈၼၼ်ႉၶႃႈၼႃၼေႃႈ။ မၼ်းၵေႃႈယၢပ်ႇၽိုတ်ႇ ပေႃးယဝ်ႉၵေႃႈ လႆႈၸုၼ်ႉတႄႉတႄႉၶႃႈၼေႃႈ လႆႈပိုၼ်ႉပွႆႇပုၼ်ႈလီသုၼ်ႇတူဝ်တႄႉတႄႉၼႆၶႃႈၼႃ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းၼႆ ၸိူင်ႉၼင်ႇဝႃႈၶႃႈၼေႃႈ ၵူႈဝၼ်းၼႆႉၼႆ ႁဝ်းၶႃႈၵေႃႈတေႁၼ်လၢႆလၢႆတီႈလၢႆလၢႆတၢင်းၶႃႈၼေႃႈ တီႈဢၼ်ပိူၼ်ႈမႃး ထတ်းသၢင် ႁဵတ်းသင်လႄႈပဵၼ်ၼႆ ႁဵတ်းသင်လႄႈပဵၼ်ၼႆ ၸိူင်ႉၼႆၵေႃႈမီးတင်းၼမ်တင်းလၢႆၼၼ်ႉၶႃႈၼႃၼေႃႈ။ မၢင်ၵေႃႉၵေႃႈ ဢမ်ႇႁၼ်မႅၼ်ႈဝႃႈ ၵူၼ်းတီႈဢၼ်ႁပ်ႉၼႃႈတီႈပုၼ်ႈၽွၼ်းဝႆႉယူႇတႄႉတႄႉၼၼ်ႉ ပိူၼ်ႈလႆႈတုၵ်ႉၶၸိူင်ႉႁိုဝ်ၼႃၼေႃႈ လွင်ႈယူႇလွင်ႈၵိၼ် လွင်ႈၵႂႃႇလွင်ႈပႆၼႆႉ မၼ်းပဵၼ်ႁိုဝ်ပဵၼ်ႁႃၽွင်ႈၼႆ ဢၼ်ၼႂ်းတွၼ်ႈၸိူင်ႉၼႆလူး ယဝ်ႉၵေႃႈသမ်ႉမီးၽႂ်လႆႈႁၼ်ထိုင်ၽွင်ႈ ႁဵတ်းၸိူင်ႉၼႆၼၼ်ႉၼႃ။ ပေႃးဝႃႈႁဝ်းၶႃႈမႃးထွမ်ႇမႃးတူၺ်းၼႂ်းတွၼ်ႈၼႆႉၼႆ တၢင်းႁၼ်ထိုင်သုၼ်ႇတူဝ်ၶႃႈၼႃႇ တၢင်းႁၼ်ထိုင်သုၼ်ႇတူဝ်ၶႃႈၼႆႉၼႆ ၶၢဝ်ႇသၢႆမွၵ်ႇႁွမ်ၼႆႉ ၶႃႈတိုၼ်းဢဝ်ၵုင်ႇမုၼ်ၵူႈၵေႃႉၶႃႈၼႃႇ ၵူႈၸဝ်ႈၵူႈၵေႃႉၶႃႈ ဢမ်ႇဝႃႈတေပဵၼ် ႁပ်ႉၵၢၼ်ၼႃႈတီႈပုၼ်ႈၽွၼ်းဝႆႉ ၾၢႆႇၵၢၼ်သိုၵ်းႁႃႉ ၵၢၼ်မိူင်းႁႃႉ ပႃႇတီႇၵၢၼ်မိူင်းႁႃႉ ၾၢႆႇၵေႃလိၵ်ႈလၢႆးႁႃႉ ၾၢႆႇတူင်ႇဝူင်းၵူၼ်းႁႃႉ လႄႈၸိူဝ်းၼႆႉ လွင်ႈႁဵတ်းၵၢၼ်တွၼ်ႈတႃႇၵူၼ်းတင်းၼမ်ဝႃႈၼႆႉၼႆ မၼ်းဢမ်ႇၸႂ်ႈလွင်ႈငၢႆႈၶႃႈၼေႃႈ မၼ်းၵေႃႈပဵၼ်လွင်ႈယၢပ်ႇတႄႉတႄႉၼႆၶႃႈၼႃႇ။ ပေႃးယဝ်ႉၵေႃႈ ၵူၼ်းၵေႃႉၼိုင်ႈ တႃႇတေထိင်းၵူၼ်းလႆႈ ႁူဝ်သိပ်း ႁူဝ်ပၢၵ်ႇ ႁူဝ်ႁဵင်လႄႈၸိူဝ်းၼႆႉၵေႃႈ မၼ်းၵေႃႈဢမ်ႇငၢႆႈတႄႉ ဢမ်ႇငၢႆႈဝႃႈၼၼ်ၶႃႈၼေႃႈ မၼ်းမီးလွင်ႈၶဵင်ႇတႃႉၼမ်ၼႃႇ ႁဵတ်းၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႂ်ႈလၢတ်ႈၼႆႉတႄႉၵေႃႈ မႃးမဵဝ်းမဵဝ်းၼႆႉ တႅၼ်းတီႈႁဝ်းၶႃႈတေမႃးသေၼႄၵၼ်ၼႆႉ မၼ်းလူဝ်ႇပၼ်တၢင်းၶႆႈၸႂ် ပေႃးယဝ်ႉၵေႃႈ ၸွႆႈထႅမ်ၵၼ်ၼႆႉ မၼ်းၵေႃႈတေတိူဝ်းလီၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း မိူဝ်ႈလဵဝ်ၼႆႉၶႃႈၼႃႇ လၢႆတီႈလၢႆတၢင်းလႄႈၸိူဝ်းၼႆႉၵေႃႈ ၽႂ်ၽႂ်ၵေႃႈ ၶႂ်ႈလႆႈလွင်ႈတၢင်းၸွႆႈထႅမ်ၶႃႈၼေႃႈ။ ပေႃးယဝ်ႉၵေႃႈ ပိုတ်ႇတိုဝ်ႉတၢင်း ယဝ်ႉၵေႃႈ ပိုတ်ႇႁပ်ႉယူႇ ႁဵတ်းၸိူင်ႉၼႆၶႃႈ။ မိူၼ်ၸိူင်ႉမၢင်ၵေႃႉၼႆႉ မၼ်းၵေႃႈတေမီးဝႃႈ ႁဵတ်းသင်လႄႈ ၶဝ်ဢမ်ႇႁဵတ်းၼၼ် ႁဵတ်းသင်လႄႈ ၶဝ်ဢမ်ႇႁဵတ်းၼၼ် ၵေႃႈပေႃးဝႃႈႁႂ်ႈတူဝ်ၸဝ်ႈၵဝ်ႇႁဵတ်းတႄႉ သမ်ႉဝႃႈ ႁဝ်းဢမ်ႇတၼ်းဝႃႈ ႁဝ်းဢမ်ႇသင်ဝႃႈ ႁဵတ်းၸိူင်ႉၼႆ ႁဵတ်းၼၼ်ၶႃႈၼေႃႈ။ မၢင်မဵဝ်းမဵဝ်းၼႆႉ ပေႃးဝႃႈတူဝ်ၸဝ်ႈၵဝ်ႇဢမ်ႇႁဵတ်းတူၺ်းၼႆ မၼ်းၵေႃႈတေဢမ်ႇႁူႉဝႃႈ မၼ်းမီးလွင်ႈၶဵင်ႇတႃႉၵႃႈႁိုဝ် ယဝ်ႉၵေႃႈ မၼ်းမီးလွင်ႈတၢင်းယၢပ်ႇၽိုတ်ႇ ဢီႈသင်ၽွင်ႈ ၸိူင်ႉႁိုဝ်ၽွင်ႈ ႁဵတ်းၸိူင်ႉၼၼ်ၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ဢီႈသင် ပေႃးလၢတ်ႈတႄႉ မၼ်းၵေႃႈငၢႆႈၼႃႇၶႃႈၼေႃႈ။ မၼ်းလၢတ်ႈၼႆႉ မၼ်းလၢတ်ႈငၢႆႈၼႃႇ။ ပေႃးယဝ်ႉၵေႃႈ ထတ်းသၢင်ပိူၼ်ႈၵေႃႈငၢႆႈၼႃႇ။ ၵေႃႉၼၼ်ႉ ႁဵတ်းဢမ်ႇပဵၼ်ၼႆ ႁဵတ်းဢမ်ႇပဵၼ်ၼႆ ၵေႃႈပေႃးတူဝ်ၸဝ်ႈၵဝ်ႇႁဝ်းမႃးႁဵတ်းတႄႉၼႆႉ မၼ်းၵေႃႈဢမ်ႇငၢႆႈၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ မၢင်မဵဝ်းမဵဝ်းၼႆႉ တႅၼ်းတီႈႁဝ်းၶႃႈတေသေၼႄၵၼ်ဝႃႈၵၼ်ၼႆႉ မၼ်းလူဝ်ႇလႆႈပၼ်တၢင်းၶႆႈၸႂ် ယဝ်ႉၵေႃႈၸွႆႈၵၼ် ပၼ်ဢဵၼ်ပၼ်ႁႅင်းၵၼ်လႄႈ ၸိူဝ်းၼႆႉၵေႃႈ တေလီၼႆ ၸွင်ႇမႅၼ်ႈၶႃႈ။ သေလႄႈ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈ လွင်ႈၽဝၸၢတ်ႈပၢၼ် လွင်ႈၵၢၼ်ယူႇၵၢၼ်ၵိၼ်ၼႆႉ သုၼ်ႇတူဝ်ၶႃႈၼႃႇ ၶႃႈတူၺ်းငဝ်းလၢႆးၵူႈလွင်ႈလွင်ႈၼႆႉ မၼ်းပဵၼ်လွင်ႈတီႈဢၼ်လီမႆႈၸႂ်တႄႉတႄႉၶႃႈၼႃႇ ၵူႈၵေႃႉ။ မိူၼ်ၼင်ႇမိူဝ်ႈဝႃးၶႃႈၼေႃႈ ၸႂ်ႈဝႃႈ မိူဝ်ႈဝႃးတီႈႁဝ်းၶႃႈထွမ်ႇၵၼ်ၵႂႃႇ တၢင်းပွတ်းတွၼ်ႈၼၼ်ႉၼၼ်ႉ တီႈမိူင်းဢီႈသင်ၵေႃႈ ယေႇမႅၼ်ႇ တီႈၶဝ်ယဵပ်ႇၵၼ်ၼၼ်ႉၶႃႈ။ ဢၼ်ၼၼ်ႉၵေႃႈ ၶဝ်ၵေႃႈႁိမ်ငိုၼ်းလူႇၵၼ်ၸိူင်ႉၼႆ ထိုင်တီႈပေႃးယဵပ်ႇၵၼ်ႁေၵေႃႈ လူႉသဵင်ႈသၢႆၸႂ်ၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၽဝၸၢတ်ႈပၢၼ်ၶွင်ၵူၼ်းၼႆႉၼႆႉ မၼ်းၵေႃႈလီလႆႈမႆႈၸႂ်ၶႃႈၼႃႇ။ ပေႃးဝႃႈဝၢၼ်ႈမိူင်းၼႆႉ မၼ်းသုၵ်ႉၶႃႈၼေႃႈ မီးပၢင်တိုၵ်းၼႆႉ ၵၢၼ်ႁႃၵိၼ်လဵင်ႉတွင်ႉယၢပ်ႇ ၵၢၼ်ၽုၵ်ႇမၢၵ်ႇၶဝ်ႈတဝ်ႈၼမ်ႉၸိူဝ်းၼႆႉ မၼ်းၵေႃႈလူတ်းယွမ်း။ ပေႃးဝႃႈမၼ်းပဵၼ်ႁဵတ်းၸိူင်ႉၼႆပုပ်ႉယဝ်ႉၼႆ ဢီႈသင်ၵေႃႈ မၼ်းဢမ်ႇၵုမ်ႇထူၼ်ႈၼႃႇ။ လွင်ႈငိုၼ်းတွင်းဢမ်ႇၵုမ်ႇထူၼ်ႈ လွင်ႈတၢင်းၵိၼ်တၢင်းယႅမ်ႉဢမ်ႇၵုမ်ႇထူၼ်ႈ ပေႃးယဝ်ႉၵေႃႈ မၼ်းတေမီးမႃးလွင်ႈႁိမ်ၵၼ် လွင်ႈႁိမ်ၵၼ်ၸိူဝ်းၼႆႉ တေတိူဝ်းၼမ်မႃး တိူဝ်းၼမ်မႃးႁေၵေႃႈ မၼ်းတေလီမႆႈၸႂ်ႁႅင်းၼႃႇၶႃႈၼႃႇ။ လွင်ႈယူႇလွင်ႈၵိၼ် လွင်ႈသုၵ်ႉသုၵ်ႉသၵ်ႉသၵ်ႉ ၸိူဝ်းၼႆႉ လွင်ႈၽိတ်းၽႅၵ်ႇၵၼ်ၸိူဝ်းၼႆႉၵေႃႈ တေတိူဝ်းၼမ်မႃး။ မိူၼ်ၸိူင်ႉၼင်ႇ ၼႂ်းၼႃႈႁိူၼ်းလင်ၼိုင်ႈၼႆလႄႈ ပေႃးဝႃႈမီးၵုမ်ႇထူၼ်ႈၵူႈလွင်ႈၼႆ မၼ်းပေႃးမီးၶႃႈလူး လွင်ႈၽိတ်းထဵင်ၵၼ်ဝႃႈသင်ဝႃႈၸိူင်ႉၼႆ။ ၵူၺ်းၵႃႈဝႃႈ ပေႃးဝႃႈမၼ်းဢီႈသင်ၵေႃႈ ဢမ်ႇၵုမ်ႇထူၼ်ႈသေမဵဝ်း ႁေၵေႃႈ မၼ်းမီးလွင်ႈႁိမ်ၵၼ်ၼႆၼႆႉ လွင်ႈတၢင်းယၢပ်ႇလၢႆၸိူဝ်ႉလၢႆပိူင်ၼႆၸိူဝ်းၼႆႉၵေႃႈ မၼ်းၵေႃႈတေၸၢင်ႈၸွမ်းမႃး လွင်ႈၽိတ်းၽႅၵ်ႇၵၼ်ဝႃႈၸိူင်ႉၼႆၵေႃႈ မၼ်းၵေႃႈတေၸၢင်ႈတိူဝ်းမႃး ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၸွင်ႇမႅၼ်ႈၶႃႈၼႃႇ ပီႈၼွင်ႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ သမ်ႉႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ။ ၶႂ်ႈပၼ်တၢင်းႁၼ်ထိုင် ၽိူမ်ႉထႅမ်ၼႂ်းတွၼ်ႈလၢႆးၵၢၼ် ပွႆႇသဵင်ႁဝ်းၶႃႈ ၸိူင်ႉႁိုဝ်ၼႆ ၸိူင်ႉၼႆၶႃႈၼေႃႈ ၵေႃႈတွင်ႈတၵ်ႉမႃးလႆႈယူႇၶႃႈ။ ယိၼ်းလီယိၼ်းၸူမ်းၶႃႈ။ ယွၼ်းသူးပၼ်ႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် လႄႈ လွတ်ႈၽေးၵၼ်သေၵမ်းၶႃႈၼေႃႈ။ ဢေႃႈၶႃႈ ဢၢၼ်ႇၶွမ်းမႅၼ်ႉဢၼ်ၵႄႈၶႃႈၼႆႉၼႃႇ။ ပေႃးယဝ်ႉၵေႃႈ မီးပီႈၼွင်ႉၶႃႈ ထႅင်ႈလၢႆလၢႆၵေႃႉ တီႈဢၼ်တွင်ႈတၵ်ႉမႃးၶႃႈၼေႃႈ ၵေႃႈတေၶတ်းၸႂ်ဢၢၼ်ႇ ယဝ်ႉၵေႃႈ မႃးဢုပ်ႇမႃးလၢတ်ႈ မႃးပၼ်တၢင်းႁၼ်ထိုင်ၵၼ်ၵႂႃႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ယိၼ်းၸူမ်းၼမ်ၼမ်ၶႃႈၼႃႇ။ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။